မိူဝ်ႈၵူၼ်းၼႂ်းမိူင်း လႆႈထူပ်းတၢင်းယၢပ်ႇၽိုတ်ႇၶၢၼ်ၸႂ် လွင်ႈမိတ်ႈလွင်ႈလႅဝ်းလႄႈ ၶုၼ်ႁေႃၶမ်းၸဝ်ႈ တေၵႄႈၶႆပၼ်ႁႃမဵဝ်းႁိုဝ်။ ဢိၵ်ႇတင်း ၸၢႆးၼေႃႇလူဝ်း ၸွင်ႇတေၸၢင်ႈႁဵတ်းၸွမ်းၼင်ႇတၢင်းယိူင်းဢၢၼ်းမၼ်းလႆႈႁိုဝ်ၼႆ။ ယဝ်ႉ ၸၢႆးၼေႃႇ ၸွင်ႇတေၶၢမ်ႈပူၼ်ႉလွတ်ႈလႆႈ လွင်ႈသႄႉလွင်ႈၼႄးၵူၼ်းၼႂ်းႁိမ်းႁွမ်းလႆႈႁိုဝ်ၼႆ သိုပ်ႇပႂ်ႉတူၺ်းၼႂ်းပိုၼ်းႁၢမ်းငၢႆးၶႃႈ။ မိူဝ်ႈၵွၼ်ႇဢွၼ်ပူၼ်ႉမႃးၼၼ်ႉ မီးမိူင်းမိူင်းၼိုင်ႈ တီႈၽၢႆႇၽုၵ်ႇသွမ်ႈၵေႃႈလီ ၽၢႆႇႁဵတ်းမေႃႈလိၼ်ၶဝ်ၵေႃႈၶႅမ်ႉ ပဵၼ်မိူင်းတီႈသိုဝ်ႉငၢႆႈၶၢႆၶွင်ႈတႄႉတႄႉဝႃႈဝႃႈ။ ဢိၵ်ႇပႃးတင်းမိူင်းၼႆႉ ပဵၼ်မိူင်းတီႈၵူၼ်းၵႃႉၶဝ်တင်းလၢႆ ၵႆႉၵႆႉဢဝ်ၶူဝ်းမႃးၶၢႆၼႂ်းမိူင်းၼႆႉယူႇယဝ်ႉ။ ၵွပ်ႈပိူဝ်ႈဝႃႈၼႂ်းမိူင်းၼႆႉ ပဵၼ်မိူင်းတီႈသိုဝ်ႉငၢႆႈၶၢႆၶႅမ်ႉလႄႈ ၸင်ႇမီးပေႃႈၵႃႉမႄႈၶၢႆၶဝ် တီႈဢၼ်လုၵ်ႉတၢင်ႇဝၢၼ်ႈတၢင်ႇမိူင်းသေ ၵႆႉၵႆႉမႃးၶၢႆယူႇယဝ်ႉ။ တီႈဢၼ်ၶဝ်ၵႆႉဢဝ်မႃးၶၢႆတႄႉ ဢမ်ႇလွတ်ႈလႆႈလႅဝ်းယဝ်ႉ။ ၵူၺ်းၵႃႈ လႅဝ်းတီႈဢၼ်ၶဝ်ၵႆႉဢဝ်မႃးၶၢႆသမ်ႉ ပဵၼ်လႅဝ်းဢမ်ႇပေႃးၽၢႆ ဢိၵ်ႇပႃးတင်းမီးႁေႃထႅင်ႈသေၵွၼ်ႇ။ ပေႃႈၵႃႉတၢင်ႇဝၢၼ်ႈတၢင်ႇမိူင်းၵေႃႈ သမ်ႉၶၢႆၵႃႈၼႃႇၼႅၼ်ႈလႄႈ ၵူၺ်းဝႃႈ ဢမ်ႇဝႃႈမိတ်ႈ ဢမ်ႇဝႃႈၽႃႉ တီႈဢၼ်ၶဝ်ဢဝ်မႃးၶၢႆၼၼ်ႉသမ်ႉ ၵႆႉငွၵ်းၵႆႉငႅၼ်ႈ ဢမ်ႇၽၢႆသေဢမ်ႇၵႃး မိတ်ႈၶဝ်သမ်ႉဢမ်ႇၶၢမ်ႇသေဢိတ်းၼႆ ပဵၼ်ဢၼ်လွင်ႈၼၵ်းၸႂ်တႄႉတႄႉဝႃႈဝႃႈ။ ၽူႈလႂ်ၽႂ်ၵေႃႈ ၵွပ်ႈပိူဝ်ႈဝႃႈဢမ်ႇလိူၵ်ႈလႆႈလႄႈ ၸင်ႇဢူတ်းယႅၼ်ႉၵၼ်သေ လႆႈၸႂ်ႉၵႂႃႇ မိတ်ႈဢၼ်ဢမ်ႇၽၢႆ မိတ်ႈတီႈဢၼ်မီးႁေႃတဵမ်ၵႂႃႇမူတ်းၼၼ်ႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ် လႅဝ်းႁိုဝ်မိတ်ႈႁိုဝ် ႁႂ်ႈမၼ်းပေႃးလႆႈလီပဵင်းပိူၼ်ႈၼၼ်ႉ ပဵၼ်လွင်ႈတီႈဢၼ် ၶုၼ်ႁေႃၶမ်းၸဝ်ႈၼၼ်ႉ ဝူၼ်ႉဝႆႉယူႇၵူႈဝၼ်း။ ဝၼ်းၼိုင်ႈ မၼ်းၸဝ်ႈၸင်ႇႁႂ်ႈလုၵ်ႈၸၢႆးမၼ်းၸဝ်ႈ ၵႂႃႇလႄႇလႃးတူၺ်းၼႂ်းၵၢတ်ႇလူင်ၼႂ်းဝဵင်းၼၼ်ႉယူႇ။ မိူဝ်ႈမၼ်းၸဝ်ႈလႆႈႁၼ် လွင်ႈမိတ်ႈလွင်ႈလႅဝ်း တီႈဢၼ်ၶဝ်မႃးၶၢႆၼၼ်ႉဢမ်ႇၶႅမ်ႉလႄႈ ၸင်ႇတၢင်ႇလဝ်ႈၼႄၶုၼ်ႁေႃၶမ်းၸဝ်ႈယူႇ။ ၶုၼ်ႁေႃၶမ်းၸဝ်ႈၵေႃႈ ၸင်ႇသင်ႇတီႈဢမၢတ်ႈၶဝ် ႁႂ်ႈၵႂႃႇပၢဝ်ႇႁွင်ႉ သေႃႇလၢတ်ႈၼႄတီႈၵူၼ်းမိူင်းၶဝ်ဝႃႈ သင်ဝႃႈၽူႈလႂ်ၽႂ်သေမဝ်ႇဝႃႈ တီႈၼႂ်းဢိူင်ႇၼႂ်းမိူင်းႁဝ်း သင်ၽႂ်မီးတၢင်းၵတ်ႉၶႅၼ်ႇ ႁဵတ်းလႅဝ်းလၢပ်ႇမိတ်ႈၸိူဝ်းၼႆႉ ၵႅၼ်ႇၶႅင်ၼႆၸိုင် တေလႆႈသူးပဵၼ်ၶမ်းၼိုင်ႈၸွႆႉၼႆ။ လွင်ႈယႂ်ႇလွင်ႈၼႆႉ ႁႂ်ႈသူၸဝ်ႈၵူႈၵေႃႉ မွၵ်ႇလၢတ်ႈၼႄၵူႈဢိူင်ႇၵူႈဝၢၼ်ႈၼႆ။ ၵူႈဢိူင်ႇၵူႈဝၢၼ်ႈၵေႃႈ ၸင်ႇသေႃႇပၢဝ်ႇႁွင်ႉမဵဝ်းၼၼ်ႉယူႇ။ မိူဝ်ႈၵူၼ်းမိူင်းၶဝ် လႆႈငိၼ်းၶၢဝ်ႇလွင်ႈၼႆႉၸိုင် ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉ။ ၵူၼ်းႁဵတ်းလႅဝ်းႁဵတ်းလၢပ်ႇၵေႃႈ ၸင်ႇဢွၼ်ႁႃတိုဝ်ႉတၢင်း တွၼ်ႈတႃႇတေႁဵတ်းလႅဝ်းၶႅမ်ႉၼၼ်ႉယူႇယဝ်ႉ။ ၽွင်းယၢမ်းၼၼ်ႉ ဢမ်ႇဝႃႈၵႂႃႇတၢင်းလႂ်ၵေႃႈ ၵူႈၵေႃႉဢုပ်ႇလွင်ႈလႅဝ်းၼႆႉ ဢိၵ်ႇပႃးသူးပဵၼ်ၶမ်းပၼ်းၼိုင်ႈၼႆႉ ဢမ်ႇၶၢတ်ႇဢမ်ႇဝၢႆးသေပွၵ်ႈ။ ၵွပ်ႈဝႃႈ လွင်ႈၼႆႉပဵၼ်ၶၢဝ်ႇလိုဝ်းႁူင်ၵႂႃႇလႄႈ ၸင်ႇမီးဝၢၼ်ႈဝၢၼ်ႈၼိုင်ႈ ၸိုဝ်ႈႁွင်ႉဝႃႈ ႁၢမ်းငၢႆးၼႆ။ ဝၢၼ်ႈႁၢမ်းငၢႆးၼႆႉ ပဵၼ်ဝၢၼ်ႈဢမ်ႇပေႃးၵႆပေႃးၸမ်ဝဵင်းလူင်ၼင်ႇၵဝ်ႇ။ ၸင်ႇမီးပူႇထဝ်ႈၵေႃႉၼိုင်ႈ မိူဝ်ႈမၼ်းလႆႈႁူႉၶၢဝ်ႇလွင်ႈၼႆႉၸိုင် မၼ်းၵေႃႈၸင်ႇဝူၼ်ႉဝႃႈ တေႁဵတ်းႁိုဝ်ၼေႃ ႁႂ်ႈမိူင်းႁဝ်းၼၼ်ႉ တေလႆႈၸႂ်ႉလႅဝ်းလီမိူၼ်ပိူၼ်ႈၼႆ။ ၼိုင်ႈ မီးၸၢႆးဢွၼ်ႇၵေႃႉၼိုင်ႈ တိုၵ်ႉၵႂႃႇၽႃႇၽိုၼ်းၼႂ်းထိူၼ်ႇလူင်ယူႇၼၼ်ႉ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်လမ်ႇလွင်ႈမၼ်းတႄႉ ပဵၼ်ၵၢၼ်တႅပ်းမႆႉ တွၼ်ႈတႃႇဢဝ်မႃးႁဵတ်းၽိုၼ်းတီႈႁိူၼ်း ၵူႈဝၼ်းယူႇယဝ်ႉ။ ၸၢႆးဢွၼ်ႇၵေႃႉၼႆႉ ၸိုဝ်ႈမၼ်းဝႃႈ ၸၢႆးၼေႃႇၼႆ။ ၼႂ်းဝၼ်းၼၼ်ႉၼင်ႇၵဝ်ႇ မိူဝ်ႈၽွင်းၸၢႆးၼေႃႇ တိုၵ်ႉႁၢပ်ႇၽိုၼ်းမႃးတီႈႁိူၼ်းယူႇၼၼ်ႉ ပေႃႈမၼ်းၵေႃႈ ၸင်ႇဝူၼ်ႉဝႃႈ ၵမ်းၼႆႉယဝ်ႉ ၵဝ်တေႁဵတ်းႁႂ်ႈဝၢၼ်ႈႁၢမ်းငၢႆးၼႆႉ လိုဝ်းလင်ၼႆ။ ၶၢဝ်းယၢမ်းၼၼ်ႉၼင်ႇၵဝ်ႇ မိူဝ်ႈၽွင်းၸၢႆးၼေႃႇ တိုၵ်ႉႁၢပ်ႇၽိုၼ်းမႃးဝႆႉတီႈႁိူၼ်းမၼ်းၸၢႆးၼၼ်ႉ ပေႃႈမၼ်းၸင်ႇတွၼ်ႈႁပ်ႉမၼ်းၸၢႆးသေ ယုမ်ႉယုမ်ႉၶူၵ်ႉၶူဝ် မိူၼ်မီးလွင်ႈမီးတၢင်း တွၼ်ႈတႃႇတေလၢတ်ႈတေႃႇၸၢႆးၼေႃႇယူႇ။ ပေႃႈၸၢႆးၼေႃႇ ၸင်ႇလၢတ်ႈၼႄလုၵ်ႈမၼ်းၸၢႆးဝႃႈ ပေႃႈလႆႈၶၢဝ်ႇဝႃႈ ၼႂ်းမိူင်းႁဝ်းၼႆႉ သင်ၽႂ်ႁဵတ်းလႅဝ်းၶႅမ်ႉၼႆ ၸဝ်ႈႁေႃၶမ်းတေပၼ်သူးၶမ်းၼိုင်ႈၸွႆႉၼႆ။ မိူဝ်ႈၸၢႆးၼေႃႇလႆႈငိၼ်းဝႃႈ ၶမ်းၼိုင်ႈၸွႆႉၼႆ သမ်ႉပေႃးဢမ်ႇၶႂ်ႈယုမ်ႇယဝ်ႉ ၵွပ်ႈပိူဝ်ႈဝႃႈမၼ်းၼမ်ႁႅင်းၼႃႇလႄႈ ပေႃႈမၼ်းၸၢႆးၸင်ႇလၢတ်ႈဝႃႈ ၵမ်းၼႆႉတႄႉ ပဵၼ်သုၼ်ႇလီတွၼ်ႈတႃႇႁႃးသွင်ၵေႃႉပေႃႈလုၵ်ႈယဝ်ႉၼႆ။ ပႅၵ်ႉသမ်ႉဝႃႈ မၼ်းၸၢႆးၶႂ်ႈလႆႈၶမ်းပဵၼ်ၸွႆႉယူႇၵေႃႈ တွၼ်ႈတႃႇတေႁဵတ်းလႅဝ်းၶႅမ်ႉဢၼ်ဝႃႈၼၼ်ႉ ပဵၼ်လွင်ႈဢၼ်တီႈမၼ်းၸၢႆးၼၵ်းၸႂ်ဝႆႉယူႇ။ ၼႂ်းဝၼ်းၼၼ်ႉၵမ်းလဵဝ် မၼ်းၸၢႆးၸင်ႇၶဝ်ႈၵႂႃႇၼႂ်းႁူင်းႁဵတ်းလဵၵ်းၶွင်ၶႃပေႃႈလုၵ်ႈၼၼ်ႉသေ ယိူင်းဢၢၼ်းဝႃႈ တေႁဵတ်းလႅဝ်းဢၼ်ၶႅမ်ႉလီသေပိူၼ်ႈႁႂ်ႈလႆႈၼႆ မၼ်းၸၢႆးၸင်ႇလိူၵ်ႈဢဝ် ၶိူင်ႈၸႂ်ႉၶိူင်ႈသွႆ တႃႇႁဵတ်းလႅဝ်းယူႇ။ လဵၵ်းတီႈဢၼ်မၼ်းၸႂ်ႉၵေႃႈ လႆႈဝႃႈပဵၼ်လဵၵ်းၶႅမ်ႉတႄႉတႄႉဝႃႈဝႃႈ။ ၵူၺ်းၵႃႈ ၸွင်ႇတေပဵၼ်လႅဝ်းၶႅမ်ႉလႆႈႁိုဝ်ၼႆ မၼ်းၵေႃႈဢမ်ႇႁတ်းလၢတ်ႈလႆႈၼင်ႇၵဝ်ႇ။ ၽွင်းယၢမ်းၼၼ်ႉ ၸၢႆးၼေႃႇၵေႃႈ ၶတ်းၸႂ်ထုပ်ႉလဵၵ်းမၼ်း ႁႂ်ႈပေႃးလႆႈလႅဝ်းလီ ၸွမ်းၼင်ႇတၢင်းယိူင်းဢၢၼ်းမၼ်းၼၼ်ႉယူႇ။ မၼ်းၸၢႆးထုပ်ႉယဝ်ႉထုပ်ႉထႅင်ႈ ႁဵတ်းၼႆယူႇ ၵူႈမိူဝ်ႈၵူႈဝၼ်း ပေႃးဢမ်ႇထၢတ်ႇဢမ်ႇဝၢႆးသေဝၼ်း။ ၵွပ်ႈပိူဝ်ႈဝႃႈ တွၼ်ႈတႃႇတေလႆႈလႅဝ်းလီဢၼ်ဝႃႈၼႆႉ မၼ်းဢမ်ႇငၢႆႈငၢႆႈလႄႈ မၼ်းၵေႃႈပေႃးဢမ်ႇႁတ်းလိုဝ်ႈႁတ်းသဝ်းယဝ်ႉ။ ၵူၺ်းၵႃႈ ပီႈၼွင်ႉတီႈၸမ်တီႈၵႆၶဝ်သမ်ႉ ၵႆႉၵႆႉဢွၼ်ၵၼ်မႃးသူႇမႃးၸႂ်းမၼ်းသေ မၢင်ၵေႃႉၵေႃႈ ဢွၼ်တႆးၵေႃႉၶဝ်မႃးသေ ၸီႉၼႄ ဢိၵ်ႇပႃးလၢတ်ႈၼႄလွင်ႈမၼ်းႁဵတ်းလႅဝ်းယူႇ။ မၢင်ၵေႃႉသမ်ႉ မႃးတူၺ်းသေ ယုမ်ႉယုမ်ႉၶူဝ်ၶူဝ်ဝႆႉယူႇ မိူၼ်ၼင်ႇၶႂ်ႈထၢင်ႇလဵၵ်ႉမၼ်းၸၢႆးၵေႃႈလူဝ်ႇလူဝ်ႇ။ မၢင်ၵေႃႉၵေႃႈ ယုမ်ႉယုမ်ႉယၢႆႈယၢႆႈသေ လၢတ်ႈဝႃႈ ၽိူဝ်ႇတႃႉၵဝ်ၵႂႃႇႁဵတ်းႁႆႈႁဵတ်းသူၼ် တင်းလီလိူဝ်ၼႆၵွၼ်ႇ။ ၵေႃႉလၢတ်ႈတႄႉပူၼ်ႉၵႂႃႇယဝ်ႉ ၵေႃႉဝူၼ်ႉတႄႉ တိုၵ်ႉၶမ်ၸႂ်ယူႇႁဵတ်းၼၼ်။ ၸၢႆးၼေႃႇၵေႃႈမိူၼ်ၼၼ်ယူႇ။ မၢင်ပွၵ်ႈမၢင်လႂ် လုၵ်ႈဢွၼ်ႇၶဝ် တင်းႁဵတ်းယိူင်ႈမၼ်းလူးၵွၼ်ႇ။ ၵွပ်ႈပိူဝ်ႈဝႃႈ ဢမ်ႇမီးၽႂ်ႁၼ်လွင်ႈၶတ်းၸႂ်မၼ်းၸၢႆးလႄႈ ဢိၵ်ႇပႃးတင်း ဢမ်ႇႁူႉဝႃႈ လွင်ႈမိတ်ႈလွင်ႈလႅဝ်းၼႆႉ မၼ်းလမ်ႇလွင်ႈတွၼ်ႈတၢၼ်ႇၼႂ်းမိူင်းၵၢၼ်ႁိုဝ်ၼႆ မၼ်းၸၢႆးၵေႃႈ ပဵၼ်ဢၼ်သဵင်ႈၸႂ်ၸွမ်းတႄႉတႄႉဝႃႈဝႃႈ။ ၵူၺ်းၵႃႈ မၼ်းၸၢႆး ဢမ်ႇယွမ်းၵၢၼ်ႉသေ ၶတ်းၸႂ်တွႆႇတီလဵၵ်းမၼ်း ႁႂ်ႈပေႃးဢွၵ်ႇမႃးပဵၼ်လႅဝ်းတီႈလီတီႈၶႅမ်ႉ ၸွမ်းၼင်ႇတၢင်းယိူင်းဢၢၼ်းမၼ်းယူႇ။ ဢမ်ႇႁိုင်ၼၢၼ်းသင်ၼင်ႇၵဝ်ႇ ဝၢႆးသေမၼ်းထုပ်ႉလဵၵ်းမၼ်းၵႂႃႇတိၵ်းတိၵ်းၵေႃႈ ၸင်ႇလႆႈလႅဝ်းမႃးမၢၵ်ႇၼိုင်ႈ ၸွမ်းၼင်ႇတၢင်းယိူင်းဢၢၼ်းမၼ်းယဝ်ႉ။ မိူဝ်ႈၽွင်းမၼ်းဢၢင်ႈၸၢမ်းလႅဝ်းမၼ်းၼၼ်ႉယူႇ တေႃႈၼင်ႇဝႃႈ လႅဝ်းမၼ်းဢမ်ႇပႆႇတၼ်းၽၼ်းလဵၵ်းၵွၼ်ႇ လႅဝ်းမၼ်းပေႃးၵွႆယဝ်ႉၼႆ ပဵၼ်ၵွပ်ႈသင်လႃႇၼႆ မၼ်းၵေႃႈပေႃးဢမ်ႇပွင်ႇၸႂ်ယဝ်ႉ ပဵၼ်ဢၼ်ၶမ်ၸႂ်မၼ်းတႄႉတႄႉဝႃႈဝႃႈ။ မၼ်းၸၢႆးၵေႃႈဝူၼ်ႉဝႃႈ တေသိုပ်ႇႁဵတ်းၵႂႃႇႁိုဝ် ဢမ်ႇၼၼ်ၵေႃႈ တေပွႆႇၽႃႈပႅတ်ႈ လွင်ႈယိူင်းဢၢၼ်းတီႈၶႂ်ႈလႆႈလႅဝ်းလီၼၼ်ႉႁိုဝ်ၼႆ ပဵၼ်ဢၼ်ၵႂၢင်ၸႂ်မၼ်းၸၢႆးတႄႉတႄႉဝႃႈဝႃႈ။ ၵၢင်ၼႂ်ၸဝ်ႉဝၼ်းၼၼ်ႉၼင်ႇၵဝ်ႇ ၵွပ်ႈပိူဝ်ႈဝႃႈမၼ်းၸၢႆး ဢမ်ႇမီးၶၢဝ်းယၢမ်းတႃႇမႃးၼင်ႈငဝ်လႄႈ ပွၵ်ႈၵမ်းၼႆႉတႄႉ မၼ်းၸင်ႇလိူၵ်ႈႁႄႉ တီႈဢၼ်ၶႅမ်ႉၶႅမ်ႉလူၺ်ႈမိုဝ်းတူဝ်ၸဝ်ႈၵဝ်ႇသေ ဢဝ်ၵႂႃႇပွႆႇဝႆႉၼႂ်းပုင်းၾႆး တွၼ်ႈတႃႇတေလွမ်ပဵၼ်လဵၵ်းၼၼ်ႉယူႇယဝ်ႉ။ ၵွပ်ႈၼၼ် ၵမ်းၼႆႉမၼ်းၵေႃႈသႂ်ႇၸႂ်တႄႉတႄႉဝႃႈဝႃႈ ဢမ်ႇဝႃႈၵၢၼ်ထုပ်ႉၵၢၼ်ပေႃႉလဵၵ်းၼၼ်ႉႁိုဝ် ဢမ်ႇဝႃႈၵၢၼ်လွမ်လဵၵ်းၼၼ်ႉႁိုဝ် မၼ်းၸၢႆးၵေႃႈ တင်ႈဢူၵ်းတင်ႈၸႂ်လိူဝ်ၵဝ်ႇတႄႉတႄႉဝႃႈဝႃႈ။ ၵွပ်ႈဢမ်ႇၶႂ်ႈႁႂ်ႈမၼ်းၵွႆထႅင်ႈပွၵ်ႈသွင်ၼႆလႄႈ မၼ်းၸၢႆးၸင်ႇသတိတႄႉတႄႉဝႃႈဝႃႈသေဢမ်ႇၵႃး ဢိၵ်ႇပႃးတင်ႈဢူၵ်းတင်ႈၸႂ် ၼႂ်းၵၢၼ်ႁဵတ်းလႅဝ်းပွၵ်ႈၵမ်းၼႆႉတႄႉတႄႉ။ ၵွပ်ႈဝႃႈလႅဝ်းလီဢၼ်ဝႃႈၼႆႉ မၼ်းဢမ်ႇငၢႆႈၼႆလႄႈ မၼ်းၵေႃႈဢမ်ႇႁွၼ်ႇၶျေႃႉသေ ၶတ်းၸႂ်ႁဵတ်းယူႇ။ ထိုင်တီႈမၼ်းသမ်ႉပေႃးလႆႈလႅဝ်းဢွၵ်ႇမႃး ၸွမ်းၼင်ႇတၢင်းယိူင်းဢၢၼ်းမၼ်းတႄႉတႄႉ။ မၼ်းၸၢႆးၸင်ႇဝူၼ်ႉဝႃႈ တေႁဵတ်းႁိုဝ်ၸၢမ်းလႅဝ်းမၼ်းၼႆယူႇ။ မိူဝ်ႈမၼ်းဢၢင်ႈၸၢမ်း ၽၼ်းလဵၵ်းဢွၼ်ႇတွၼ်ႈၼိုင်ႈၼၼ်ႉၵူၺ်း လႅဝ်းမၼ်းၵေႃႈသမ်ႉပေႃးၸတ်ႉၵႂႃႇၵမ်းလဵဝ်။ မၼ်းၸၢႆးၼိုင်ႈၶႅၼ်းတူၵ်းၸႂ်ၼႅၼ်ႈ ၵွပ်ႈဝႃႈပွၵ်ႈၵမ်းၼႆႉ မၼ်းၵေႃႈၶတ်းၸႂ်တႄႉတႄႉဝႃႈဝႃႈလႄႈ ပဵၼ်ဢၼ်ႁႅင်းၸႂ်တူၵ်းတႄႉတႄႉ။ ထိုင်တီႈပေႃးၼင်ႈငဝ်သေ မႃးတူၺ်းမိုဝ်းတူဝ်ၸဝ်ႈၵဝ်ႇၵေႃႈ သမ်ႉပေႃးပွင်းၵႂႃႇမူတ်း။ ၵွပ်ႈဝႃႈ လႅဝ်းလီဢၼ်ဝႃႈၼႆႉ မၼ်းဢမ်ႇႁဵတ်းလႆႈငၢႆႈငၢႆႈလႄႈ မၼ်းၸင်ႇဝူၼ်ႉဝႃႈ တေႁဵတ်းႁိုဝ်ၼေႃၼႆ။ ၼႂ်းၶမ်ႈၼၼ်ႉၼင်ႇၵဝ်ႇ မၼ်းတူၺ်းၵႂႃႇႁၼ်တီႈႁွင်ႈပေႃႈမၼ်း ၾႆးတိုၵ်ႉလႅင်းဝႆႉယူႇၼႆလႄႈ မၼ်းၸၢႆးၸင်ႇၶဝ်ႈမိူဝ်းၼႂ်းႁွင်ႈၼၼ်ႉသေ ၼင်ႈဝႆႉယူႇတီႈၼိုင်ႈ တီႈဢၼ်ဢမ်ႇပေႃးၵႆပေႃႈမၼ်းသေ မိူဝ်ႈၽွင်းၼၼ်ႉ ပေႃႈမၼ်းထၢမ်ဝႃႈ ပဵၼ်သင်ၼႆ။ မၼ်းၸၢႆးၼင်ႈငဝ်ယူႇတူဝ်ႈၵႅပ်ႉၵမ်းသေ လၢတ်ႈဝႃႈ လႅဝ်းတီႈဢၼ်ႁႃးပေႃႈလုၵ်ႈ ၶတ်းၸႂ်ႁဵတ်းဢွၵ်ႇမႃးၼၼ်ႉ မၼ်းဢမ်ႇလႆႈၼႆ။ တႅၼ်းတီႈ ပေႃႈမၼ်းၸၢႆးတေၸႂ်လမ် သမ်ႉယုမ်ႉယုမ်ႉၶူဝ်ၶူဝ်သေ လၢတ်ႈဝႃႈ ပေႃႈႁူႉယူႇဝႃႈမၼ်းတေဢမ်ႇလႆႈ ၵွပ်ႈဝႃႈလႅဝ်းလီဢၼ်ဝႃႈၼႆႉ မၼ်းဢမ်ႇၸႂ်ႈႁဵတ်းလႆႈငၢႆႈငၢႆႈ။ သင်ဝႃႈၶႂ်ႈလႆႈလႅဝ်းလီၸွမ်းၼင်ႇတၢင်းယိူင်းဢၢၼ်းၼႆ လူဝ်ႇလႆႈပၵ်းဢူၵ်းပၵ်းၸႂ် ၼႂ်းၵၢၼ်လိူၵ်ႈႁႄႉသေဢမ်ႇဝႃႈ ၵၢၼ်ပေႃႉ ၵၢၼ်ထုပ်ႉ ၵၢၼ် ၵၢၼ်ဢူပ်းလဵၵ်းၶဝ် ၸုမ်းၸိူဝ်းၼႆႉ ႁဝ်းလူဝ်ႇလႆႈသႂ်ႇၸႂ်မၼ်းတႄႉတႄႉဝႃႈဝႃႈ။ ဢမ်ႇၸႂ်ႈဝႃႈႁဵတ်းႁႂ်ႈမၼ်းယဝ်ႉၵႂႃႇ ပွတ်းဢွၼ်ႇတွၼ်ႈၼိုင်ႈၵူၺ်းၼႆ။ မိူဝ်ႈမၼ်းၸၢႆးလႆႈငိၼ်းမဵဝ်းၼႆၵေႃႈ ပွင်ႇၸႂ်ၵႂႃႇၵမ်းလဵဝ်။ မၼ်းၸင်ႇတင်ႈဢူၵ်းတင်ႈၸႂ်သေ လၢတ်ႈတီႈတူဝ်ၵဝ်ႇဝႃႈ လႅဝ်းလီ လႅဝ်းၽၢႆ လႅဝ်းႁၢမ်းငၢႆး ၵဝ်တေဢၢၼ်းႁဵတ်း ႁႂ်ႈၵူၼ်းၼႂ်းမိူင်းႁဝ်း လႆႈၸႂ်ႉလႅဝ်းလီမိူၼ်ပိူၼ်ႈ။ ၼင်ႇၼႆ ၸဝ်ႉဝၼ်းၼၼ်ႉ မႅၼ်ႈမိူဝ်ႈၽွင်းၼႃႈၽႃႉပၢင်ႇသႂ်လီလႄႈ ၸၢႆးၼေႃႇတႄႉ ယူႇဝႆႉၼႂ်းႁူင်းလဵၵ်းသေ လိူၵ်ႈႁႄႈဢၼ်လီတီႈသုတ်း ယဝ်ႉပွႆႇၶဝ်ႈၼႂ်းပုင်းၽႆးၵႂႃႇ။ မၼ်းၸင်ႇႁၢင်ႈႁႅၼ်းၶိူင်ႈမိုဝ်းဝႆႉ တွၼ်ႈတႃႇတေႁဵတ်းလႅဝ်းမၼ်းယူႇ။ မိူဝ်ႈၽွင်းမၼ်းပႂ်ႉလဵၵ်းမႆႈလႄႈ မၼ်းၸၢႆးၸင်ႇဝူၼ်ႉၵႂႃႇ လၢႆပႃႈလၢႆတၢင်းဝႃႈ လႅဝ်းဢၼ်လီဢၼ်ဝႃႈၼႆႉ ၵဝ်တေႁဵတ်းလႆႈယူႇႁိုဝ်။ ၸင်ႇၵမ်ၶွၼ်ႉထုပ်ႉလဵၵ်းၵႅၼ်ႇၵႅၼ်ႇသေ လၢတ်ႈတူဝ်ၸဝ်ႈၵဝ်ႇဝႃႈ ၵဝ်ဢၢၼ်းႁဵတ်းလႆႈၼႆ။ မၼ်းၸၢႆးၸင်ႇဢဝ်လဵၵ်းၶိုၼ်ႈမႃးသေ ထုပ်ႉယဝ်ႉထုပ်ႉထႅင်ႈ ႁဵတ်းၼၼ်ယူႇတိၵ်းတိၵ်း။ ၵူၺ်းၵႃႈ ပၢတ်ႈၼႆႉတႄႉ မၼ်းဢမ်ႇႁိပ်ႈႁိပ်ႈၼႅတ်ႈၼႅတ်ႈသေဢမ်ႇၵႃး သႂ်ႇၸႂ်မႃးတႄႉတႄႉဝႃႈဝႃႈ။ မိူဝ်ႈၽွင်းမၼ်းဢဝ်လဵၵ်းၸုမ်ႇၼႂ်းၼမ်ႉဢွၼ်ႇၼၼ်ႉ မၼ်းၵေႃႈလႆႈႁၼ်ငဝ်းလႅဝ်းတီႈႁၢင်ႈလီတႄႉတႄႉဝႃႈဝႃႈ။ မိူဝ်ႈၽွင်းမၼ်းယၵ်ႉတူၺ်းလႅဝ်းၼၼ်ႉ ပဵၼ်ဢၼ်ထုၵ်ႇဢူၵ်းထုၵ်ႇၸႂ်တႄႉတႄႉ။ ၸၢႆးၼေႃႇၸင်ႇဢၢပ်ႈလႅဝ်းၼၼ်ႉ ပၼ်တီႈပေႃႈမၼ်းသေ ပေႃႈမၼ်းၸင်ႇၽၼ်းလဵၵ်းတီႈဢၼ်ယူႇတၢင်းၼႃႈၵမ်းလဵဝ်။ ၵူၺ်းၵႃႈ လႅဝ်းတီႈဢၼ်ၸၢႆးၼေႃႇႁဵတ်းပၢတ်ႈၼႆႉတႄႉ ဢမ်ႇၵွႆသေဢမ်ႇၵႃး သမ်ႉဢမ်ႇမီးႁွႆးသင်ထႅင်ႈ။ မိူဝ်ႈၸၢႆးၼေႃႇႁၼ်မဵဝ်းၼၼ်ႉၵေႃႈ မိူၼ်ၼင်ႇၽၼ်ၵႂႃႇၵမ်းလဵဝ် ဢမ်ႇယုမ်ႇဝႃႈ မၼ်းတေႁဵတ်းလႅဝ်းလႆႈၼႆ ၼမ်ႉတႃပေႃးယိုင်ႈႁူၺ်ႇၵႂႃႇၵမ်းလဵဝ်။ ၽွင်းၼၼ်ႉၼင်ႇၵဝ်ႇ ၵူၼ်းတီႈလၵ်ႉမႃးတူၺ်းၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉလႄႈ ၸင်ႇဢွၼ်ၵၼ်ၵႂႃႇသေႃႇလၢတ်ႈၼႄၵူၼ်းၼႂ်းဝၢၼ်ႈတင်းမူတ်းယဝ်ႉ။ ၵူၼ်းထဝ်ႈၵူၼ်းၵႄႇၶဝ် မႃးယွၼ်းယိပ်းလႅဝ်းမၼ်းတူၺ်းသေ မိူဝ်ႈၽွင်းၼၼ်ႉ ပေႃႈမၼ်းၸၢႆးၸင်ႇထတ်းတူၺ်းလႅဝ်းလီလီသေ ၸင်ႇလၢတ်ႈတီႈၵူၼ်းတင်းလၢႆဝႃႈ လႅဝ်းဢၼ်ၼႆႉ တေမီးၸိုဝ်ႈဝႃႈ ႁၢမ်းငၢႆးၼႆ။ မိူဝ်ႈၽွင်းၸၢႆးၼေႃႇလႆႈယိၼ်းၶေႃႈၵႂၢမ်းဝႃႈ ႁၢမ်းငၢႆးၼႆ ပဵၼ်ဢၼ်လီဢူၵ်းလီၸႂ်တႄႉတႄႉ။ ၵူၼ်းၼႂ်းဝၢၼ်ႈၶဝ်ၵေႃႈ တေႃႇၼင်ႇၼၼ်ယဝ်ႉ။ ၸဝ်ႉဝၼ်းၼိုင်ႈ မိူဝ်ႈၽွင်းၵူၼ်းၼႂ်းဝၢၼ်ႈၼႂ်းသူၼ် ၵႂႃႇႁဵတ်းၵၢၼ်ၵၼ်ယူႇၼၼ်ႉ ၸၢႆးၼေႃႇၵေႃႈ တေႃႇၼင်ႇၼၼ် မၼ်းၸၢႆးၽႃႇၽိုၼ်းဝႆႉၼမ်ၼမ်သေ ဢိၵ်ႇပႃးတင်း ဢၼ်လိူဝ်မၼ်းၼၼ်ႉ မၼ်းၸၢႆးၵေႃႈ ဝႅၵ်ႇၽိုၼ်းမႃးႁိူၼ်းယူႇယဝ်ႉ။ ၶၢဝ်းၽွင်းယၢမ်းၼၼ်ႉ ပေႃႈမၼ်းၸၢႆးၵေႃႈ မွင်းပႂ်ႉၸၢႆးၼေႃႇဝႆႉယူႇ။ မိူဝ်ႈၸၢႆးၼေႃႇမႃးထိုင် ပေႃႈမၼ်းၸင်ႇဝႃႈ တူဝ်ႈတၼ်းယဝ်ႉၼေႃႈလုၵ်ႈဢိူၺ်း၊ ႁဝ်းၶဝ်ႈၼႂ်းဝဵင်းၵၼ်လႆႈယဝ်ႉ။ ၸၢႆးၼေႃႇတႄႉ ၸႂ်ၵူဝ်ၵေႃႈမီး ၸႂ်လီၵေႃႈပႃးယူႇ။ လိူၵ်ႈလႄႈလႄႈ ၵူၼ်းၼႂ်းဝၢၼ်ႈၶဝ်သမ်ႉႁူႉႁၼ်ၸွမ်းလႄႈ ၶဝ်ၸင်ႇသေႃႇပႃႇႁွင်ႉ လၢတ်ႈၼႄၵူၼ်းၼႂ်းဝၢၼ်ႈ လွင်ႈၸၢႆးၼေႃႇတေၶဝ်ႈဝဵင်းၵႂႃႇယဝ်ႉၼႆ။ လုၵ်ႈဢွၼ်ႇၵေႃႉၼိုင်ႈ ၸင်ႇယိုၼ်ႈႁေႃႇၶဝ်ႈမၼ်းၸၢႆး ပၼ်တီႈၸၢႆးၼေႃႇယူႇ။ ၸၢႆးၼေႃႇၸင်ႇဢဝ်ႁေႃႇၶဝ်ႈၼၼ်ႉၵႂႃႇၸွမ်းတၢင်း။ မိူဝ်ႈၽွင်းၸၢႆးၼေႃႇတေဢွၵ်ႇဝၢၼ်ႈၼၼ်ႉ ၵူၼ်းၼႂ်းဝၢၼ်ႈၵေႃႈမႃးၸွမ်းသူင်ႇ ဢမ်ႇထၢတ်ႇဢမ်ႇဝၢႆးသေၵေႃႉ။ ၶဝ်လွမ်လွမ်မုင်ႈမွင်းဝႃႈ လႅဝ်းတီႈဢၼ်ၸၢႆးၼေႃႇတေဢဝ်ၵႂႃႇၶေႉၶဵင်ႇပိူၼ်ႈၼၼ်ႉ ႁႂ်ႈပဵၼ်လႅဝ်းလီ လႅဝ်းမၢၼ်ႇ လႅဝ်းၵိုၵ်းမိူင်းသေၵမ်းၼႆ။ ၸၢႆးၼေႃႇၶဝ်ၵေႃႈလုၵ်ႈတႄႉ ပႆဢွၵ်ႇယၢၼ်ဝၢၼ်ႈႁၢမ်းငၢႆးဢွၼ်ၶႃသွင်ၵေႃႉပေႃႈလုၵ်ႈသေ ႁွတ်ႈၵႂႃႇဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ တီႈၼိုင်ႈယဝ်ႉတီႈၼိုင်ႈ ႁဵတ်းၼႆယူႇ။ ၵွပ်ႈပိူဝ်ႈမီးယိူင်းဢၢၼ်းဝႆႉလႄႈ လွင်ႈၵႂႃႇတႃႈပႆတၢင်းၵေႃႈ မိူၼ်ၼင်ႇဝႃႈမၼ်းၸမ်တင်းမိူင်းလူင်ဝႆႉ။ မိူဝ်ႈၽွင်းၶႃသွင်ပေႃႈလုၵ်ႈ ပႆဢွၵ်ႇပူၼ်ႉဝၢၼ်ႈဢွၼ်ႇဝၢၼ်ႈလူင်ယဝ်ႉ ၸင်ႇလႆႈမုင်ႈႁၼ်မိူင်းလူင် တီႈဢၼ်မၼ်းၸၢႆးတေမႃးၶေႉၶဵင်ႇလႅဝ်းလီယူႇ။ မိူဝ်ႈမၼ်းၸၢႆးမႃးထိုင်တီႈၼႃႈၽၵ်းတူမိူင်းယဝ်ႉ ပေႃႈမၼ်းၸင်ႇလၢတ်ႈလွင်ႈတၢင်း တီႈဢမၢတ်ႈၶဝ်လႄႈ ၸင်ႇလႆႈၶဝ်ႈမိူင်းမႃးယူႇယဝ်ႉ။ မိူင်းၵိုင်ၼႆႉ ပဵၼ်မိူင်းတီႈႁိူဝ်ႈႁိူင်းပိူင်းသႂ်မႃးတႄႉတႄႉဝႃႈဝႃႈ။ ၵွပ်ႈဝႃႈၼႂ်းဝဵင်းၼႆႉ မီးၵူၼ်းလၢႆၸၢဝ်းၶိူဝ်း သိုဝ်ႉပိၼ်ႇလႅၵ်ႈၶၢႆၵၼ် ဢမ်ႇထၢတ်ႇဢမ်ႇဝၢႆးသေပွၵ်ႈ။ ၶႃသွင်ၵေႃႉပေႃႈလုၵ်ႈတႄႉ ႁႃတီႈလိုဝ်ႈသဝ်း တွၼ်ႈတႃႇလိုဝ်ႈႁိူဝ်းယူႇယဝ်ႉ။ ၸဝ်ႉဝၼ်းၼၼ်ႉ မိူဝ်ႈၽွင်းထိုင်ၶၢဝ်းယၢမ်း ၶဝ်ထူပ်းၶုၼ်ႁေႃၶမ်းၸဝ်ႈလႄႈ ၸဝ်ႈဢမၢတ်ႈလူင် လႆႈတၢင်ႇလဝ်ႈၼႄ လွင်ႈၸၢႆးၼေႃႇတေမႃးၶေႉၶဵင်ႇလႅဝ်း တီႈၼႂ်းဝၢင်းႁေႃလႄႈ ၶုၼ်ႁေႃၶမ်းၸဝ်ႈပၼ်ဢၶႂၢင်ႉၶဝ်ႈမႃးသေ မိူဝ်ႈၸၢႆးၼေႃႇၶဝ်ႈမႃးယဝ်ႉ လႆႈၶုပ်းဝႆႈၶုၼ်ႁေႃၶမ်းၸဝ်ႈသေ တၢင်ႇလဝ်ႈၼႄလွင်ႈမၼ်းၸၢႆးတေမႃးၶႄႉၶႅင်ႇ လႅဝ်းလီတီႈၼႂ်းႁၢင်ႈႁေႃၼႆ။ ၶုၼ်ႁေႃၶမ်းၸဝ်ႈၸင်ႇပၼ်ဢၶႂၢင်ႉသေ ႁႂ်ႈႁဵတ်းပၢင်ၶႄႉၶႅင်ႇလႅဝ်းၵမ်းလဵဝ်။ ၸၢႆးၼေႃႇႁပ်ႉဢဝ်ၶေႃႈပူင်ၼၵ်းမၼ်းၸဝ်ႈသေ လႆႈဢဝ်လႅဝ်းတီႈဢၼ်ၶႃသွင်ၵေႃႉပေႃႈလုၵ်ႈဢဝ်မႃး ဢၢပ်ႈပၼ်တီႈဢမၢတ်ႈၶဝ်ယူႇ။ မိူဝ်ႈဢမၢတ်ႈတူၺ်းယဝ်ႉၼႆ လၢတ်ႈဝႃႈ လႅဝ်းၼႆႉလၢၵ်ႇလၢၵ်ႇလၢႆးလၢႆးတႄႉတႄႉဝႃႈဝႃႈ ဢမ်ႇမိူၼ်လႅဝ်းတီႈပူၼ်ႉမႃးၼႆယူႇ။ ၶုၼ်ႁေႃၶမ်းၸင်ႇႁႂ်ႈႁဵတ်းပၢင်ၶႄႉၶႅင်ႇလႅဝ်းၵမ်းလဵဝ်။ ၶုၼ်သိုၵ်းလူင်လႆႈႁပ်ႉဢဝ်လႅဝ်းတီႈၸၢႆးၼေႃႇယဝ်ႉ ၶႄႉၶႅင်ႇလႅဝ်းၵမ်းလဵဝ်ယူႇယဝ်ႉ။ မိူဝ်ႈတိုၵ်ႉၽၼ်းၵၼ်ၵမ်းလဵဝ်ၵူၺ်းၵေႃႈ လႅဝ်းၼႂ်းႁၢင်ႈႁေႃၵွႆၵႂႃႇၵမ်းလဵဝ်။ ၵူၺ်းၵႃႈလႅဝ်းမၼ်းၸၢႆးတႄႉ ဢမ်ႇၽိတ်ႈဢမ်ႇဝၢင်ႈဢမ်ႇၵွႆသေဢိတ်း။ မိူဝ်ႈၶုၼ်ႁေႃၶမ်းၸဝ်ႈႁၼ်မဵဝ်းၼၼ်ႉၵေႃႈ ပဵၼ်ဢၼ်လၢၵ်ႇလၢၵ်ႇလၢႆးလၢႆးတႄႉလႄႈ လႆႈတွင်ႈထၢမ်လွင်ႈတီႈၵႂႃႇတီႈမႃးလႅဝ်းလႄႈ ၶုၼ်ႁေႃၶမ်းၸင်ႇပူင်ၶေႃႈၵႂၢမ်းမၼ်းၸဝ်ႈဝႃႈ တႄႇဢဝ်ၼႆႉၵႂႃႇမိူဝ်းၼႃႈ ႁႂ်ႈၸၢႆးၼေႃႇႁဵတ်းမိတ်ႈႁဵတ်းလႅဝ်း မႃးၶၢႆၼႂ်းမိူင်းႁဝ်း ၼမ်ၵႃႈႁိုဝ်လီၵႃႈၼၼ်ႉ ၼႆယူႇယဝ်ႉ။ ၶုၼ်ႁေႃၶမ်းၸဝ်ႈၸင်ႇလႆႈတွၼ်ႈသူးၶမ်းၼိုင်ႈၸွႆႉသေ ၸၢႆးၼေႃႇၵေႃႈလႆႈဢဝ်လႅဝ်းႁၢမ်းငၢႆးမၢၵ်ႈၼၼ်ႉ လူႇဢၢပ်ႈပၼ် တီႈၶုၼ်ႁေႃၶမ်းၸဝ်ႈတွၼ်ႈတႃႇၸႂ်ႉတိုဝ်းၵႂႃႇမိူဝ်းၼႃႈ။ ဢိၵ်ႇပႃးၼမ်းႁပ်ႉဢဝ်ၶေႃႈၵႂၢမ်းမၼ်းၸဝ်ႈယူႇ။ ဝၢႆးၼၼ်ႉၼင်ႇၵဝ်ႇ မၼ်းၸဝ်ႈၸင်ႇပၢဝ်ႇႁွင်ႉၼႂ်းၼၼ်ႉဝႃႈ တႄႇဢဝ်ၼႆႉၵႂႃႇ ၼႂ်းႁၢင်ႈႁေႃႁဝ်းၸဝ်ႈႁိုဝ် ၼႂ်းမိူင်းႁဝ်းႁိုဝ် တေလႆႈၸႂ်ႉတိုဝ်းလႅဝ်းႁၢမ်းငၢႆးၵူၺ်းၼႆ။ ၸုမ်းဢမၢတ်ႈၶဝ်ၸင်ႇႁပ်ႉၶၢမ်ႇဢဝ်ၶေႃႈၸီႉသင်ႇမၼ်းၸဝ်ႈသေ ၸင်ႇပၢဝ်ႇႁွင်ႉသေႃႇလၢတ်ႈၼႄၵူၼ်းၼႂ်းမိူင်းဝႃႈ မိူင်းႁဝ်းတေႃႈလဵဝ်ၼႆႉ မီးလႅဝ်းလီၶႅမ်ႉမိူၼ်ပိူၼ်ႈယဝ်ႉ။ ၸိုဝ်ႈမၼ်းဝႃႈႁၢမ်းငၢႆး။ မိူဝ်ႈၵူႈၵေႃႉလႆႈယိၼ်းၶေႃႈၵႂၢမ်းဝႃႈႁၢမ်းငၢႆးၼႆ ၵူၼ်းဝၢၼ်ႈၵူၼ်းမိူင်းၶဝ် ၵူႈပွၵ်ႉၵူႈယွမ်ႇၵေႃႈပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉ။ ၵေႃႉဢၼ်ၸူမ်းသိူဝ်းလိူဝ်ပိူၼ်ႈတႄႉ ဢမ်ႇလွတ်ႈလႆႈၸၢႆးၼေႃႇၶႃပေႃႈလုၵ်ႈယူႇယဝ်ႉ။ ဝၢႆးၼၼ်ႉထႅင်ႈဢိတ်းၼိုင်ႈၼင်ႇၵဝ်ႇ ၸၢႆးၼေႃႇၶႃပေႃႈလုၵ်ႈ လႆႈဢွၵ်ႇယၢၼ်မိူဝ်းၶိုၼ်းတီႈၽင်ႁူၵ်ႉၽင်ႁႄႇ တူဝ်ၸဝ်ႈၵဝ်ႇယူႇယဝ်ႉ။ တေႃႈလဵဝ်တႄႉ ပဵၼ်ၽွင်းယၢမ်းတီႈဢၼ်ၵူႈၵေႃႉမုင်ႈမွင်း ပႂ်ႉထႃႈၸၢႆးၼေႃႇၶႃပေႃႈလုၵ်ႈယူႇ။ ထိုင်ၵၢင်ၼႂ်ၸဝ်ႉမႃး မိူဝ်ႈၽွင်းၼႃႈမိူင်းပၢင်ႇသႂ်ၼၼ်ႉ ၸၢႆးၼေႃႇၶႃပေႃႈလုၵ်ႈၵေႃႈလႆႈမႃးထိုင်တီႈၼႂ်းဝၢၼ်ႈႁၢမ်းငၢႆးၵမ်းလဵဝ်။ မိူဝ်ႈၽွင်းၵူၼ်းၼႂ်းဝၢၼ်ႈၶဝ်လႆႈႁၼ်ၸၢႆးၼေႃႇၶႃပေႃႈလုၵ်ႈမႃးၼႆ ၸင်ႇႁိပ်ႈၵႂႃႇလၢတ်ႈၼႄ တီႈၵူၼ်းၼႂ်းဝၢၼ်ႈၶဝ် လွင်ႈတီႈၸၢႆးၼေႃႇၶႃပေႃႈလုၵ်ႈၼၼ်ႉ မႃးထိုင်ဝၢၼ်ႈႁၢမ်းငၢႆးယဝ်ႉၼႆ။ မိူဝ်ႈၽွင်းၸၢႆးၼေႃႇမႃးထိုင်တီႈဝၢၼ်ႈႁၢမ်းငၢႆးယဝ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်လူင်ဝႆႉ ၵွပ်ႈဝႃႈလႆႈမီးၵူၼ်းၼႂ်းဝၢၼ်ႈႁၢမ်းငၢႆးမႃးႁပ်ႉတွၼ်ႈမၼ်းၼမ်တႄႉၼမ်ဝႃႈ သေဢမ်ႇၵႃး မီးပႃးလုၵ်ႈဢွၼ်ႇတွၼ်ႈၶူဝ်းၶွင်တီႈမၼ်းၸၢႆးထႅင်ႈ။ ၵူၼ်းၼႂ်းဝၢၼ်ႈၶဝ်ၸင်ႇထၢမ်လွင်ႈတၢင်း တီႈဢၼ်ၸၢႆးၼေႃႇၵႂႃႇတီႈၼႂ်းဝဵင်းၼၼ်ႉယူႇ။ ၸၢႆးၼေႃႇၸင်ႇလၢတ်ႈၼႄလွင်ႈတၢင်းတီႈမၼ်းပေႉသေဢမ်ႇၵႃး လႆႈသၢင်ႈၸိုဝ်ႈသဵင်ပၼ်တီႈၼႂ်းဝၢၼ်ႈႁၢမ်းငၢႆးထႅင်ႈၼႆ။ မိူဝ်ႈၽွင်းၼၼ်ႉၼင်ႇၵဝ်ႇ ၵူၼ်းဝၢၼ်ႈၵေႃႉၼိုင်ႈ မႃးယွၼ်းႁႂ်ႈၸၢႆးၼေႃႇသွၼ်ႁဵတ်းလႅဝ်းလႄႈ မၼ်းၸၢႆးတွပ်ႇဝႃႈ ယွၼ်းဝူၼ်ႉထႅင်ႈဢိတ်းၼိုင်ႈၵွၼ်ႇၼႆ။ ထိုင်ၵၢင်ၶမ်ႈဝၼ်းၼၼ်ႉ မိူဝ်ႈၽွင်းၵူႈၵေႃႉၼွၼ်းလပ်းယူႇ ၸၢႆးၼေႃႇၸင်ႇမႃးထၢမ်တီႈပေႃႈမၼ်းဝႃႈ ၸွင်ႇၶႃႈတေလီသွၼ်ပၼ်ၵူၼ်းၼႂ်းဝၢၼ်ႈႁဝ်းႁိုဝ်။ ပေႃႈမၼ်းတႄႉလၢတ်ႈဝႃႈ သွၼ်ပၼ်ၵူၼ်းၼႂ်းဝၢၼ်ႈၼၼ်ႉလီတီႈသုတ်းယဝ်ႉ။ ဢိၵ်ႇပႃးယုမ်ႇဝႃႈလုၵ်ႈတေႁဵတ်းလႆႈယူႇၼႆ။ ထိုင်ၵၢင်ၼႂ်ၸဝ်ႉမႃး မိူဝ်ႈၽွင်းၵူႈၵေႃႉပႂ်ႉၶေႃႈတွပ်ႇတီႈၸၢႆးၼေႃႇယူႇၼၼ်ႉ ၸၢႆးၼေႃႇၸင်ႇလၢတ်ႈလွင်ႈတီႈမၼ်းၸၢႆးတေၵႂႃႇသွၼ်ပၼ်ပိူၼ်ႈၼႂ်းဝၢၼ်ႈသေ မၼ်းၸၢႆးၸင်ႇလၢတ်ႈတီႈၼႂ်းပၢင်ၵုမ်ဝႃႈ တႄႇဢဝ်ၼႆႉၵႂႃႇ ၶႃႈတေသွၼ်ပၼ်ၵူႈၵေႃႉယူႇၼႆ။ မိူဝ်ႈၽွင်းၼၼ်ႉ ပေႃႈလႄႈမႄႈမၼ်းၸၢႆးၵေႃႈ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉ။ ယွၼ်ႉၼၼ်လႄႈ ၵူၼ်းၼႂ်းဝၢၼ်ႈၶဝ်ၵေႃႈ တင်ႈဢူၵ်းတင်ႈၸႂ် ထွမ်ႇဢဝ်ၶေႃႈသင်ႇသွၼ် လၢႆးႁဵတ်းလႅဝ်းတီႈမၼ်းၸၢႆးယူႇ။ ဝၢႆးၼၼ်ႉထႅင်ႈမႃးဢိတ်းၼိုင်ႈၵေႃႈ ၼႂ်းဝၢၼ်ႈလူင်ႁၢမ်းငၢႆးၼၼ်ႉ လႆႈမီးသဵင်တွႆႇလဵၵ်းတီလဵၵ်းၵႂႃႇၵူႈပွၵ်ႉၵူႈယွမ်ႇယူႇ။ ၵွပ်ႈဝႃႈလွင်ႈႁဵတ်းလႅဝ်းၼႆႉ ဢမ်ႇၸႂ်ႈပုၼ်ႈတႃႇသုၼ်ႇတူဝ်လႄႈ မၼ်းပဵၼ်တႃႇသိုပ်ႇသၢႆၸႂ်ၸိူဝ်ႉၶိူဝ်းဝၢၼ်ႈမိူင်းဢိူဝ်ႈၼႆ။ ၸဵမ်လုၵ်ႈဢွၼ်ႇၵူၼ်းလူင် ၽႂ်ၽႂ်ၵေႃႈသူင်ႁဵတ်းမိတ်ႈႁဵတ်းလႅဝ်းမႃး။ ထဝ်ႈၵႄႇဝၢင်ၵေႃႉတေႃႈယူႇႁိူၼ်းၵူၺ်း ယင်းမႃးလပ်ႉမိတ်ႈႁႄႉၵွၼ်ႇ။ ထိုင်တီႈၸိုဝ်ႈသဵင်လႅဝ်းႁၢမ်းငၢႆးလႄႈမိတ်ႈႁၢမ်းငၢႆးၼႆ ပေႃးလင်ၵႂႃႇၵူႈပွၵ်ႉၵူႈယွမ်ႇယူႇ။ မိူဝ်ႈၽွင်းဢမ်ႇႁိုင်သင် ဝၢႆးသေၸၢႆးၼေႃႇပွၵ်ႈမႃးႁိူၼ်းယဝ်ႉ ၸင်ႇမီးဢမၢတ်ႈလူင်ၼႂ်းဝဵင်း ဢဝ်ငိုၼ်းဢဝ်ၶမ်းသေ မႃးသိုဝ်ႉဢဝ်လႅဝ်းတီႈၸၢႆးၼေႃႇၶဝ် တွၼ်ႈတႃႇတေဢဝ်ၵႅတ်ႇၶႄၼႂ်းဝၢၼ်ႈမိူင်းယူႇယဝ်ႉ။ လႅဝ်းၵူႈမၢၵ်ႇ မိတ်ႈၵူႈဢၼ် တီႈႁဵတ်းဢွၵ်ႇမႃးၼႂ်းႁၢမ်းငၢႆးၼၼ်ႉ ပဵၼ်ဢၼ်လႅဝ်းလီတႄႉတႄႉလႄႈ ၸုမ်းဢမၢတ်ႈၶဝ်ၵေႃႈ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉ။ တီႈၼႂ်းဝၢၼ်ႈႁၢမ်းငၢႆးၼၼ်ႉ ႁဵတ်းမိတ်ႈႁဵတ်းလႅဝ်းဢွၵ်ႇမႃး။ တႄႇဢဝ်ၼၼ်ႉမႃး ၵူၼ်းၼႂ်းမိူင်းၵေႃႈ လႆႈၸႂ်ႉမိတ်ႈလီလႅဝ်းၶၢမ်ႇ ၽႂ်ႁၼ်ၵေႃႈ ၵျိူၵ်ႈတႄႉတႄႉဝႃႈဝႃႈယူႇ ပေႃးဢမ်ႇမီးတီႈသႄႉတီႈၼႄးယဝ်ႉ။ ၼႂ်းဝၢၼ်ႈလူင်ႁၢမ်းငၢႆးတႄႉ ၵူႈၸဝ်ႉၼႂ်ဝၼ်းၶမ်ႈ ႁဵတ်းမိတ်ႈႁဵတ်းလႅဝ်း ပေႃးဢမ်ႇထၢတ်ႇဢမ်ႇဝၢႆးယဝ်ႉ။ တၢင်းႁူႉလွင်ႈႁဵတ်းမိတ်ႈႁဵတ်းလႅဝ်းၵေႃႈ တေႃႇၼင်ႇၼၼ်။ ၸၢႆးၼေႃႇဢမ်ႇပၼ်ႁူင်ႈပၼ်ႁၢႆ သိုပ်ႇသွၼ်ပၼ်တီႈလုၵ်ႈမၼ်းၸၢႆး ဢိၵ်ႇပႃးၵူၼ်းၼႂ်းဝၢၼ်ႈ ႁႂ်ႈပေႃးပဵၼ်ၼေႃႇတႅၼ်းၶိူဝ်း တေႃႇထိုင်ဝၼ်းမိူဝ်ႈၼႆႉယဝ်ႉ။ ႁၢမ်းငၢႆးသုတ်းတီႈၼႆႈယဝ်ႉၶႃႈ။ သင်ဝႃႈဢူၺ်းၵေႃႉၶဝ် ၵျိူၵ်ႈၶွၼ်ႇထဵၼ်ႉမဵဝ်းၼႆၸိုင် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းပၼ်ႁႅင်းၸုမ်းၶႆႈပိုၼ်းႁဝ်းၶႃႈ။ ၶႂ်ႈႁႂ်ႈၶႂ်ႈပိုၼ်းလႂ် ၶွမ်ႇမႅၼ်ႉမႃးလႆႈၶႃႈ။